မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 28 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်း ၶူးသွၼ်ၵေႃႉၼိုင်ႈ ၼွၼ်းၾၼ်ဝႃႈ ငိုၼ်းဢၼ်ၵဵပ်းဝႆႉၼၼ်ႉ ႁၢႆၵႂႃႇ၊ ၽိူဝ်ႇဝႃႈမႃးတူၺ်းၼႆၵေႃႈ သမ်ႉႁၢႆၵႂႃႇတႄႉ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၶူးတိမ် ဢႃႇယုလႆႈ 76 ပီ ဢဝ်တင်းသၢၵ်ႈသေႇလၵ်းထၢၼ်သေ ၵႂႃႇတိူင်ႇလၢတ်ႈတီႈၽူႈမီးပုၼ်ႈၽွၼ်း ႁူင်းပလိၵ်ႈ မိူင်းဢုတွၼ်းထႃးၼီး ဝၢႆးလင်သေ ငိုၼ်းဢၼ်ၵဵပ်းဝႆႉတင်းၼမ် 200,000 ဝၢတ်ႇၼၼ်ႉ ႁၢႆလၢႆၵႂႃႇ။ ၶူးတိမ်လၢတ်ႈဝႃႈ လွင်ႈတၢင်းတီႈဢၼ်မႃးတိူင်ႇလၢတ်ႈၸိူင်ႉထိုင်ၼႆႉတႄႉၵေႃႈ ယွၼ်ႉဝႃႈဝူၼ်ႉၼမ်ၶမ်ၸႂ်ဝႃႈ တေၵႂႃႇတိူင်ႇလၢတ်ႈလီႁႃႉ ဢမ်ႇလီ။ လွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ၵႂႃႇၸဵမ်မိူဝ်ႈဝၼ်းထီႉ 7 ၼၼ်ႉယဝ်ႉၼႆဢေႃႈ။ ဢၼ်လီတူၵ်းဢူၵ်းတူၵ်းၸႂ်ထႅင်ႈၼႆႉတႄႉၵေႃႈၼႆ ၼွၼ်းၾၼ်ႁၼ်ဝႃႈ ငိုၼ်းဢၼ်ၵဵပ်းဝႆႉၼၼ်ႉ ႁၢႆၵႂႃႇ၊ ၽိူဝ်ႇဝႃႈမႃးတူၺ်းၼႆၵေႃႈ သမ်ႉႁၢႆၵႂႃႇတႄႉ။ ဢၼ်ၼႆႉၵေႃႈ ပဵၼ်လွင်ႈတီႈဢၼ်လၢၵ်ႇလၢႆးတႄႉ ဢမ်ႇဝူၼ်ႉဝႃႈၾၼ်ႁၢႆႉၼၼ်ႉ တေၸၢင်ႈယဵၼ်းပဵၼ်လွင်ႈတႄႉၼႆဢေႃႈ။ လွင်ႈတၢင်းတီႈဢၼ်ၵဵပ်းငိုၼ်းႁူဝ်သႅၼ်မၼ်းဝႆႉတီႈၼႂ်းႁိူၼ်းၼႆႉတႄႉၵေႃႈ ယွၼ်ႉဝႃႈ ၵူဝ်ၸုမ်းယွၵ်ႇလႅၼ်တၢင်းဢွၼ်ႊလၢႆႊ ၸုမ်းၸႃႇၽႅၼ်ႉၶဝ်ၼၼ်ႉၼႃႇ မႃးၶျေႃး မႃးလႅၼ် မႃးလုတ်ႇဢဝ်ငိုၼ်းၵႂႃႇ။ ၵွပ်ႈပိူဝ်ႈဝႃႈ ၵူၼ်းႁိမ်းႁွမ်းၼႆႉၵေႃႈ ၺႃးယဝ်ႉ သုမ်းၵႂႃႇငိုၼ်းၼပ်ႉႁူဝ်သႅၼ်မၼ်း တေႃႇထိုင်မိူဝ်ႈလဵဝ်ၵေႃႈ ယင်းဢမ်ႇပႆႇလႆႈငိုၼ်းၶိုၼ်း။ ၵွပ်ႈၼၼ်လႄႈ ၶူးၼႆႉၵေႃႈ ၸင်ႇလႆႈတႅပ်းတတ်းသိၼ်ၸႂ် ၵႂႃႇထွၼ်ဢဝ်ငိုၼ်းႁေၵေႃႈ မႃးၵဵပ်းဝႆႉတီႈႁိူၼ်း ႁဵတ်းၸိူင်ႉၼႆဢေႃႈ။ ၶူးတိမ်ၶႆႈၼႄဝႃႈ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 3 ပီ 2026 တီႈပူၼ်ႉမႃးၼၼ်ႉ မိူဝ်ႈၽွင်းတီႈၵႂႃႇတိုဝ်းၵမ်သိၼ်ထမ်းယူႇတီႈဝတ်ႉၵျွင်းၼၼ်ႉ တီႈႁိူၼ်းၼႆႉၵေႃႈ မီးၸဝ်ႈၽူဝ်ၶႃႈၼေႃႈ ဢႃႇယု 88 ပီၶႃႈ။ ၵေႃႉပဵၼ်ၸဝ်ႈၽူဝ်ၵေႃႈ ၼင်ႈတူၺ်းငဝ်းႁၢင်ႈသဵင်ထီႇဝီႇ ယူႇၼႂ်းႁေႃၼႂ်းႁိူၼ်း ႁဵတ်းၸိူင်ႉၼႆၶႃႈ။ ၵေႃႈဢမ်ႇလႆႈႁူႉလႄႈ ဢမ်ႇလႆႈသူၼ်ၸႂ်ဢီႈသင်ၸွမ်း တီႈႁိူၼ်းၼၼ်ႉ မီးၶျၢင်ႉမႃးမႄးဝႆႉ ႁဵတ်းၸိူင်ႉၼႆၶႃႈဢေႃႈၼႃႇ။ ၶျၢင်ႉဢိူင်ႇၼႆၶႃႈဝႃႈ ၶျၢင်ႉၼႆႉၵေႃႈ ပဵၼ်ၵူၼ်းတီႈဢၼ်ၶူးသွၼ်ၶဝ်ႁွင်ႉမႃးမႄးတီႈၼႂ်းႁေႃၼႂ်းႁိူၼ်းၶႃႈၼေႃႈ။ ပေႃးဝႃႈမၼ်းမီးလွင်ႈၶွင်ႉၶမ်ဝႃႈသင်ဝႃႈ ႁဵတ်းၸိူင်ႉၼႆယူႇတႃႇသေႇ။ ၾၢႆႇၼိုင်ႈၵေႃႈ သမ်ႉပဵၼ်လုၵ်ႈႁဵၼ်း ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၽိူဝ်ႇဝႃႈၶူးသွၼ်ပွၵ်ႈမႃးတီႈႁိူၼ်းၶႃႈၼေႃႈ တေၵႂႃႇဢဝ်ငိုၼ်း တေၵႂႃႇတူၺ်းငိုၼ်းၼႆၵေႃႈ ငိုၼ်းၼၼ်ႉႁၢႆလၢႆၵႂႃႇတႄႉ ၸိူင်ႉၼႆၶႃႈၼႃႇ။ ၶူးတႄႉၵေႃႈ မၼ်ႈၸႂ်ဝႃႈ ၵူၼ်းတီႈဢၼ်ဢဝ်ငိုၼ်းၵႂႃႇၼၼ်ႉတႄႉ ဢမ်ႇၸႂ်ႈၽူႈလႂ်ၽႂ်ၼႆၶႃႈၼေႃႈ။ တိုၼ်းဝႃႈပဵၼ်ၶျၢင်ႉဢိူင်ႇၵူၺ်း။ ၵမ်းၼၼ်ႉ ၶူးၼႆႉၵေႃႈ သိုပ်ႇၾူၼ်းၵႂႃႇၸူးၶျၢင်ႉဢိူင်ႇၼႆႉၶႃႈၼႃႇ။ ဢေႃႈ ၶျၢင်ႉဢိူင်ႇၵေႃႈ လၢတ်ႈဝႃႈ ဢမ်ႇလႆႈဢဝ်ၵႂႃႇဝႃႈ ၶူးဢဝ်ၵႂႃႇဝႆႉ တၢင်ႇတီႈတၢင်ႇတၢင်းႁေၵေႃႈ လိုမ်းတီႈမၼ်းၶႃႈယဝ်ႉ လၢတ်ႈမႃးၸိူင်ႉၼႆ။ ၵူၺ်းၵႃႈဝႃႈ ၶူးတႄႉၵေႃႈ တိုၼ်းယုမ်ႇယမ်မၼ်ႈၸႂ်ဝႃႈ တိုၼ်းပဵၼ်ၶျၢင်ႉဢိူင်ႇၵူၺ်း ဢၼ်ဢဝ်ငိုၼ်းၵႂႃႇၼႆႉ ယွၼ်ႉၵွပ်ႈပိူဝ်ႈဝႃႈ တီႈႁိူၼ်းၶဝ်ၼႆႉ မၼ်းဢမ်ႇမီးၵူၼ်းၼွၵ်ႈၶဝ်ႈမႃးၶႃႈၼေႃႈ လိူဝ်သေဝႃႈ ၶျၢင်ႉဢိူင်ႇၵူၺ်း ၸိူင်ႉၼႆဢေႃႈ။ ၶူးသွၼ်ၵေႃႈ ပဵၼ်ဢၼ်တိူဝ်ႉၸႂ်လႄႈ ၸဵပ်းၸႂ်တႄႉတႄႉၼႆၶႃႈဝႃႈ ၶျၢင်ႉဢိူင်ႇၼႆႉ ပဵၼ်လုၵ်ႈႁဵၼ်းတႄႉတႄႉ ဢမ်ႇလႅပ်ႈတေ ဢမ်ႇၵိုင်ႇလီႁဵတ်းတီႈၶူးၸိူင်ႉၼင်ႇၼႆ ႁဵတ်းၼႆဢေႃႈ။ ၵွပ်ႈၼၼ်လႄႈ ၵေႃႉပဵၼ်ၶူးၵေႃႈ ဢမ်ႇယဵၼ်းလႆႈယဝ်ႉၼၼ်ႉၶႃႈၼႃႇၼေႃႈ။ ထိုင်တီႈသမ်ႉပေႃးလႆႈၵႂႃႇတိူင်ႇလၢတ်ႈတီႈၽူႈမီးပုၼ်ႈၽွၼ်းၶဝ် ႁႂ်ႈၸွမ်းႁႃၵူၼ်းဢၼ်လွမ်ဢဝ်ငိုၼ်းၵႂႃႇၼႆႉသေၵမ်း သင်ဝႃႈလႆႈငိုၼ်းမႃးၶိုၼ်း ပေႃးဝႃႈၼႆၸိုင် တေတွၼ်ႈသူးရၢင်းဝၼ်းတီႈၽူႈမီးပုၼ်ႈၽွၼ်းၶဝ်ၼႆႉ 20,000 ထိုင် 30,000 ဝၢတ်ႇ ဝႃႈၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁၼ်ထိုင်ဝႃႈ တေၸၢင်ႈပဵၼ်ၶေႃႈၾၢင်ႉတိူၼ်ထိုင်ပၼ်ပီႈၼွင်ႉၶႃႈ မၢင်ၸိူဝ်းတီႈဢၼ်မီးငိုၼ်းမီးတွင်းမီးၶမ်းဝႆႉၼမ်ၸိူင်ႉၼႆၼႃႇ။ မိူဝ်ႈၽွင်းတီႈပီႈၼွင်ႉၶႃႈၶဝ် တေၵဵပ်းငိုၼ်းၵဵပ်းၶမ်းဝႃႈၸိူင်ႉၼႆၼႆႉၼႃႇ လူဝ်ႇလႆႈမၼ်ႈၸႂ်ဝႃႈ ဢမ်ႇမီးၽူႈလႂ်ၽႂ်ႁၼ်ၶႃႈၼေႃႈ။ ယဝ်ႉၵေႃႈ ဢဝ်ဝႆႉတီႈလႂ်တၢင်းလႂ် ဝႃႈသင်ဝႃႈၸိူင်ႉၼႆၼႆၶႃႈ ဢမ်ႇသင်ထုၵ်ႇၵူဝ်မၼ်းၸၢင်ႈပဵၼ်ၽေးၼႆၼေႃႈ။ ၵေႃႈယွၼ်းႁႂ်ႈသတိၵၼ် ႁင်းၽႂ်ႁင်းမၼ်းၶႃႈၼေႃႈ။ ဢမ်ႇဝႃႈတေပဵၼ် ၵဵပ်းငိုၼ်းႁႃႉ ၵဵပ်းတွင်းႁႃႉ ၵဵပ်းၶမ်းႁႃႉ သင်ႁႃႉ လႄႈၸိူင်ႉၼႆၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။